တၢင်းၶုၺ်ႈတႆး ဢမ်ႇၼၼ် တၢင်းယွပ်ႇယွမ်းတႆး ဝူၼ်ႉမႄးဝႆးၵၼ်တႃႉ။ တၢင်းၶုၺ်ႈတႆးၼၼ်ႉ မၢႆၼိုင်ႈ ႁဝ်းတေႃႇႁဝ်းၼင်ႇၵၼ် ၵေႃႉၼိုင်ႈလႄႈၵေႃႉၼိုင်ႈ ၸုမ်းၼိုင်ႈလႄႈၸုမ်းၼိုင်ႈ ဢမ်ႇပေႃးႁၼ်လီၵၼ် ၵမ်ႈၼမ် ၵႆႉႁၼ်ၽိတ်း ထၢင်ႇၽိတ်းၼိူဝ်ၵၼ်။ မၢႆသွင် ၵမ်ႈၼမ် ၶႂ်ႈဢဝ်တၢင်းႁူႉတၢင်းသုင်တူဝ်ၸဝ်ႈၵဝ်ႇပဵၼ်ယႂ်ႇသေ ဝူၼ်ႉလၢတ်ႈႁဵတ်း ၵူဝ်တၢင်ႇၵေႃႉပေႉပုၼ်ႈ ၶၢမ်ႈပူၼ်ႉပဵၼ်ယႂ်ႇလိူဝ်တူဝ်ၵဝ်ႇ။ ဢၼ်ပိူၼ်ႈတၢင်ႇၵေႃႉႁဵတ်းသၢင်ႈပုၼ်ႈပၢင်ႈတႃႇၵူၼ်းတင်းၼမ်ယူႇၼၼ်ႉၵေႃႈ ပေႃးဢမ်ႇမႃးငၢမ်ႇမႅၼ်ႈၵၼ်ၼင်ႇၵၢင်ၸႂ်ၸဝ်ႈၵဝ်ႇ ပေႃးဢမ်ႇၸႂ်ႈဢၼ်ၸဝ်ႈၵဝ်ႇၵေႃႉပၼ်ပၢႆးဝူၼ်ႉၸွႆႈသေ ပဵၼ်မႃး ပေႃးၼႆၸိုင် ဢမ်ႇပေႃးၶႂ်ႈႁၼ်လီယွမ်းႁပ်ႉမၵ်းမၼ်ႈ ဢမ်ႇပေႃးၶႂ်ႈၵမ်ႉထႅမ်ပၼ်ႁႅင်းၵႃႈႁိုဝ်။ မၢႆသၢမ် ဢိင်ၼိူဝ်ငဝ်းလၢႆးၶၢဝ်းယၢမ်းၼႃႈတီႈသေ ဢမ်ႇမေႃလမ်းတူၺ်းသၢႆငၢႆလႅၵ်ႈလၢႆႈၸွမ်းၶိုတ်း ၶၢဝ်းယၢမ်းလႂ် ငဝ်းလၢႆးသၢႆငၢႆတီႈလႂ် ထုၵ်ႇလီယွၼ်ႇယၢၼ်း ၵႂၢင်ႈၵႅပ်ႈၸိူင်ႉႁိုဝ်ၼႆၼၼ်ႉ ဢမ်ႇမေႃႁဵဝ်ႈၸၢင်ႈဝူၼ်ႉၶိုတ်း။ မၢႆသီႇ တီႈဢၼ်ႁဵတ်းၵၢၼ်ၼၼ်ႉ ဢမ်ႇမီးယုမ်ႇသီႇယုမ်ႇ။ ၼိုင်ႈ ယုမ်ႇတူဝ်ၵဝ်ႇ၊ သွင် ယုမ်ႇၼႃႈၵၢၼ်၊ သၢမ် ယုမ်ႇဢူၺ်းၵေႃႉႁူမ်ႈမိုဝ်းၵၼ်လႄႈ ၵူၼ်းၸွမ်းလင်ၸဝ်ႈၵဝ်ႇ၊ သီႇ ယုမ်ႇၽူႈဢွၼ်ႁူဝ်။ မၢႆႁႃႈ ထၢင်ႇယႂ်ႇၶိုၼ်းတူဝ်ၸဝ်ႈၵဝ်ႇသေဢမ်ႇၵႃး ထၢင်ႇဝႃႈပိူၼ်ႈတၢင်ႇၵေႃႉၵေႃႈ တေထၢင်ႇယႂ်ႇၼိူဝ်ၸဝ်ႈၵဝ်ႇယူႇ မေႃသၢၼ်မိုဝ်းႁွင်ႈၵူၼ်ႈၵဝ်ႇ ႁူဝ်ၶဝ်ႇၵူၼ်ႈလၢႆလၢႆ။ မၢႆႁူၵ်း ဢမ်ႇမေႃႁူႉၸၵ်းၵႃႈၶၼ်ၶၢဝ်းယၢမ်း ဢမ်ႇမေႃၸႂ်ႉတိုဝ်းၶၢဝ်းယၢမ်း ႁႂ်ႈပေႃးမီးၽွၼ်းလီ ပွႆႇသုမ်းၶၢဝ်းယၢမ်းၵႂႃႇပႅတ်ႈလွၵ်ႇပႅတ်ႈလၢႆတင်းၼမ် ဢမ်ႇမေႃမီးလွင်ႈႁၢင်ႈႁႅၼ်းၵၢၼ်ၶိုၼ်ႈယႂ်ႇမုၼ်းလႅင်းသင်မႃး။ မၢႆၸဵတ်း ၶႂ်ႈဢဝ်တၢင်းႁူႉတၢင်းသုင်ဝႃႇသၼႃႇၸဝ်ႈၵဝ်ႇပဵၼ်ယႂ်ႇသေဢုပ်ႇ ဢမ်ႇၶႂ်ႈယွမ်းထွမ်ႇၵႂၢမ်းလၢတ်ႈတၢင်းႁၼ်ထိုင်ပိူၼ်ႈ ၼမ်ႉၸႂ်ဢၼ်ၶႂ်ႈလဵပ်ႈႁဵၼ်းလွင်ႈႁူႉၼမ် တၢင်းႁၼ်ၵႂၢင်ႈလႄႈ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇၶိုၼ်ႈယႂ်ႇ မီးတၢင်းယၢမ်ႈလီမႃးၼၼ်ႉ ဢမ်ႇမေႃဝႆႉပဵၼ်ပိူင်ၶိုၵ်ႉၶမ်ႇလမ်ႇလွင်ႈ မႃႇၼႃႉႁူဝ်ၸႂ်ၽႅၼ်သုင်ႁူဝ်ၶႅင် လွင်ႈထၢင်ႇယႂ်ႇၶိုၼ်းတူဝ်ၵဝ်ႇၼၼ်ႉ ႁူမ်ႇငမ်းဝႆႉယူႇတႃႇသေႇ။ မၢႆပႅတ်ႇ မေႃထၢင်ႇယႂ်ႇပိူၼ်ႈသႅၵ်ႇလႅၵ်ႇ လိူဝ်ႁဝ်းၼင်ႇၵၼ် ယုမ်ႇပိူၼ်ႈငၢႆႈ ယွၼ်ႉၼၼ် ၽေးၶဵၼ်ပယေႃးၵႃႉတၢင်းၼွၵ်ႈ ၽွၵ်ႈလၢမ်းၶဝ်ႈၸိမ်ၸွမ်းငၢႆႈ ယွၼ်ႉပိူဝ်ႈၽေးၶဵၼ်ပယေႃးၵႃႉ ၵႂၢမ်းသႄႇသူၼ်းၸႅၵ်ႇလိူတ်ႈ ယႃႉၵဝ်းတၢင်းၼွၵ်ႈ ၽွၵ်ႈၶဝ်ႈမႃးငၢႆႈလႄႈ ပိူၼ်ႈလၢတ်ႈႁၢႆႉၵေႃႈ ၵိုင်ႉၵၢင်ႉၶီ ပိူၼ်ႈလၢတ်ႈလီၵေႃႈ ၵိုင်ႉၵၢင်ႉယုမ်ႇငၢႆႈ။ လိူဝ်သေၼႆႉ ပိူၼ်ႈဢဝ်လၢႆးဢူၼ်ႈဢွၼ်ႇၶျေႃးဝၼ်း လၢႆးဝၢၼ်ၵိၼ်တၢႆ ဢဝ်ၼမ်ႉၽိုင်ႈတႃးၶူမ်းလႅဝ်းတေႃႇႁဝ်းၼၼ်ႉ ထၢင်ႇပဵၼ်လွင်ႈလီသေ လိုမ်းတူဝ်ၵူမ်ႈႁူဝ်ယွမ်းႁပ်ႉ ၽွမ်ႉၸွမ်းပိူၼ်ႈၵႂႃႇငၢႆႈငၢႆႈ။ မၢႆၵဝ်ႈ ၶုတ်းႁူး ဢမ်ႇယူႇႁူး တမ်းဝၢင်းပၵ်းပိူင်ယဝ်ႉ ဢမ်ႇႁဵတ်းၸွမ်း။ တူဝ်ၸဝ်ႈၵဝ်ႇတႄႉ ႁဵတ်းၼင်ႇ ဢသၢင်ႇ ဢမ်ႇမီးတၢင်းၽိတ်းသင်သေ လွင်ႈထတ်းသၢင်ၼိူဝ်ပိူၼ်ႈတႄႉ ဢမ်ႇလီဢဝ်လီၵိၼ်။ တၢင်းၽိတ်းပိူၼ်ႈ မီးတၢၼ်ႇမဵတ်ႉငႃး ဢၢႆႁႃးၵႂႃႇၸွမ်းႁၼ်၊ တၢင်းၽိတ်းႁႃး မီးတၢၼ်ႇလွမ်ဢိုင် ဢမ်ႇမေႃဝူၼ်ႉႁူႉထိုင်ၶိုၼ်း။ မၢႆ 10 ဢၼ်ယၢမ်ႈႁူပ်ႉထူပ်းမႃး မၢႆတွင်းလႆႈၼၼ်ႉ ဢမ်ႇႁဵတ်းၸွမ်းတႄႉတႄႉဝႃႈဝႃႈ၊ ႁဵတ်းသင်ၵေႃႈ ၶႂ်ႈႁဵတ်းပူၼ်ႉဝူတ်ႈပူၼ်ႉဝၢတ်ႈ၊ ဢမ်ႇဢဝ်ၸႂ်သႂ်ႇ ပၵ်းၸပ်းၼိူဝ်ၼႃႈၵၢၼ်တႄႉတႄႉဝႃႈဝႃႈ၊ ႁဵတ်းဢမ်ႇထိုင်တီႈထိုင်လႅၼ်။ မၢႆ 11 ဢိမ်ႇတိုၵ်းပဵင်းပေႃးငၢႆႈ ၵႆႉၸူးငၢႆႈၵိၼ်ၵျေႃႇ၊ ဢမ်ႇမီးလွင်ႈႁၢင်ႈႁႅၼ်းၽႅၼ်ၵၢၼ်ၶၢဝ်းယၢဝ်း၊ ၵိုင်ႉၵၢင်ႉၶုတ်းၼမ်ႉမေႃႇၵေႃႈ ၵိုင်ႉၵၢင်ႉၶႂ်ႈၵိၼ်ၼမ်ႉသႂ်ၵမ်းလဵဝ်။ မၢႆ 12 ၵူၼ်းၸိူဝ်းဢၼ်ႁူႉလႄႈ ဢမ်ႇႁဵတ်းသင်သေ ၵွတ်ႇၵႆႇ တူၺ်းလၢႆယူႇၼၼ်ႉ ၶဝ်ၵူၺ်းမေႃႁီႉၼႄး သႄႉသွမ်းၵူၼ်းၸိူဝ်းဢၼ်ဢမ်ႇပေႉၵၢၼ်လီလီသေ ၶတ်းၸႂ်ႁဵတ်းသၢင်ႈယူႇၼၼ်ႉတႃႇသေႇ။ တႃႇပုၼ်ႈပၢင်ႈၽွၼ်းလီၵူၼ်းတင်းၼမ်ၼၼ်ႉ ပွင်ပဵၼ်လႆႈၽၢႆႇႁႅင်းတူဝ် ႁႅင်းၺၢၼ်ႇ ႁႅင်းငိုၼ်းတွင်းယူႇၵေႃႈ ဢမ်ႇလႆႈႁၼ်ၶဝ်ၶဝ်ႈမႃးၸွႆႈထႅမ်။ ဢမ်ႇၸႂ်ႈဝႃႈ ၵွပ်ႈၵႃႈဢၢႆႈၼူၵ်ႇဢေးတိုဝ်ႉ ၼႃထိုဝ်တိုဝ်ႉတၢၼ်ႇၼင်ႇၵၼ်လႄႈ ၽွမ်ႉႁူမ်ႈၶွၼ်ႈလိူတ်ႈၵၼ်ယၢပ်ႇၵူၺ်း။ ဢမ်ႇၸႂ်ႈၵွပ်ႈၵႃႈၵူၼ်းမေႃပိင်ႇၺႃႇ တင်းၵူၼ်းၼႃထိုဝ်တိုဝ်ႉတၢၼ်ႇၶဝ်ၼၼ်ႉၵူၺ်း ႁူမ်ႈမိုဝ်းၵၼ်ယၢပ်ႇ။ ၵူၼ်းမီးပိုၼ်ႉႁူႉ ပၢႆးမေႃ ပၢႆးဝူၼ်ႉတဵမ်ထူၼ်ႈၶဝ်ၼင်ႇၵၼ်ၵေႃႈ ၶႅၼ်းဢမ်ႇသူႈၽွမ်ႉႁူမ်ႈ ပဵၼ်ၶေႃႈလဵဝ်သဵင်လဵဝ်ၵၼ်။ မၢႆ 11 ဢမ်ႇယုမ်ႇယမ်ယွမ်းႁပ်ႉမၢႆမီႈပၵ်းပိူင် ၼႃႈၵၢၼ်ဢၼ်တိုၵ်ႉႁဵတ်းယူႇၼၼ်ႉ ႁႂ်ႈပေႃးၵိုင်ႇငၢမ်ႇၼႃႈၵၢၼ်တႄႉ ဢမ်ႇသူႈႁဵတ်းထိုင်တီႈထိုင်တၢင်း ႁဵတ်းၸေႃႉၸႄႉၼေႃႉၼႄႉ လူမ်လမ်မဝ်မၢင် ႁဵတ်းၼိုင်ႈမၢတ်ႈ လၢတ်ႈတၢင်းၽိတ်းၼိုင်ႈၶၢၼ်။ မၢႆ 14 ႁဵတ်းၵၢၼ်သင်ၵေႃႈ ဢမ်ႇသူႈလူပ်ႉလင်ၵွႆႁၢင် ဢမ်ႇသူႈသၢင်ႈလၢင်းသပ်းလႅင်းၼႄသၢႆမၢႆ ဢမ်ႇႁဵတ်းၸွမ်းမၢႆၶပ်ႉ ၵၢၼ်ဢၼ်ၼိုင်ႈပႆႇယဝ်ႉ သမ်ႉပေႃးၵျွၵ်းဝႅၼ်ၵႂႃႇႁဵတ်းၵၢၼ်မႂ်ႇထႅင်ႈဢၼ်ၼိုင်ႈ။ မၢႆ 15 ၼႃႈၵၢၼ်လပ်ႉ ဢၼ်လူဝ်ႇသိူင်ႇသိမ်းဝႆႉၼၼ်ႉ ဢမ်ႇႁူႉထိုင်ၶိုတ်းၸၼ်ႉ ဢမ်ႇမေႃႁူမ်ႇတူမ်းသိူင်ႇသိမ်း ဢမ်ႇဝႆႉၵႃႈၶၼ်ၼၵ်းၼႃ ယူႇတဵတ်ႇတဵတ်ႇယဵၼ်ယဵၼ်သေ သိူင်ႇသိမ်းဝႆႉၵၢၼ်လပ်ႉၼၼ်ႉ ဢမ်ႇမေႃ ပဵၼ်ၵၢၼ်ဢၼ်ၵပ်းၵၢႆႇတူဝ်ၵဝ်ႇ ဢမ်ႇၵပ်းၵၢႆႇၵေႃႈ ဢမ်ႇမေႃထတ်းသၢင် မီးၸႂ်ၶႂ်ႈၸႅတ်ႈၸွၼ်ႉ ၶဝ်ႈၸိမ်ၸွမ်း ၼႂ်းၼႃႈၵၢၼ်ငၢၼ်းပိူၼ်ႈ ဢမ်ႇၸႂ်ႈၼႃႈၵၢၼ်ၵဝ် ဢမ်ႇၸႂ်ႈၵပ်းၵၢႆႇၵဝ် ဢမ်ႇၸႂ်ႈၼႃႈၵၢၼ်ၵဝ် ဢမ်ႇၵပ်းၵၢႆႇၵဝ် ၵဝ်ဢမ်ႇလူဝ်ႇႁူႉၼႆၼၼ်ႉ ၼမ်ႉၸႂ်ၸိူဝ်းၼႆႉ ဢမ်ႇမီးဝႆႉ။ မၢႆ 16 ၵႆႉႁဵတ်းၸွမ်းဝႃႇတ လၢႆးၵၢၼ်တူဝ်ထူပ်း ဢမ်ႇထၢင်ႇယႂ်ႇၼိူဝ်သၽေႃးလွင်ႈၼႃႈၵၢၼ် တူဝ်ထူပ်းယဝ်ႉၸင်ႇယုမ်ႇ တိုၼ်းဢမ်ႇယုမ်ႇၼိူဝ်သၽေႃးတြႃး ဢၼ်ပဵၼ်တႄႉမီးတႄႉ ၽူႈဢၼ်မီးပၢႆးဝူၼ်ႉ ၶိုတ်းၵၢပ်ႈၶိုတ်းပၢၼ် ဝူၼ်ႉႁၼ်လွၵ်းလၢႆးသဵၼ်ႈတၢင်းၸိုဝ်ႈၸႂ်ႈသေ မီးၼမ်ႉၵတ်ႉတၢင်းၶႅၼ်ႇတဵမ်ထူၼ်ႈၼၼ်ႉ ဢေႇၼႃႇ။ ပိင်ႇၺႃႇလႄႈၺၢၼ်ႇၼႆႉ ၼႂ်းပပ်ႉၽိုၼ်ထမ်းၸိူဝ်းၼၼ်ႉ တီႈပွင်ႇမၼ်း ငၢႆးမိူၼ်ၵၼ်သေတႃႉ ၽူႈႁဵတ်းဢမ်ႇႁူႉ ၽူႈႁူႉဢမ်ႇႁဵတ်း။ ပေႃးဢဝ်ၵႂၢမ်းပႃႈၼိူဝ်ၼႆႉ တႅၵ်ႈလၢတ်ႈထတ်းသၢင်ၸွမ်းၼႆ ၼႂ်းၵၢၼ်ၸိူဝ်ႉၸၢတ်ႈၼၼ်ႉ ၽူႈဢၼ်မီးၺၢၼ်ႇၵိုင်ႇတၢၼ်ႇတူဝ်သေ ႁဵတ်းသၢင်ႈတူင်ႉၼိုင်ယူႇၼၼ်ႉ သမ်ႉဢမ်ႇမီးၺၢၼ်ႇပိင်ႇၺႃႇ။ ၽူႈဢၼ်မီးပိင်ႇၺႃႇသမ်ႉ ၵႃႈတီႈၼႃႈၵၢၼ် ဢၼ်လႆႈဢဝ်ၺၢၼ်ႇၸႂ်ႉတိုဝ်းၼၼ်ႉ သမ်ႉဢမ်ႇႁဵတ်း။ မၢႆ 17 သုၼ်ႇတူဝ်ၽွၼ်းလီၵေႃႉလဵဝ်လႄႈ သုၼ်ႇတူဝ်ၽွၼ်းလီၵူၼ်းတင်းၼမ်ၼၼ်ႉ ဢမ်ႇမေႃမၵ်းၶၼ် ၸႅၵ်ႇၽႄ ပဵၼ်မုၵ်ႉပဵၼ်ၸုမ်းၵေႃႈယႃႇ။ ပေႃးပဵၼ်မုၵ်ႉပဵၼ်ၸုမ်းတႆးၼႆႉ ၵပ်းၵၢႆႇလူၺ်ႈငိုၼ်းတွင်းၵွင်ၵၢင်မႃး ၵႆႉထၢင်ႇထိူမ် ထၢင်ႇၽိတ်း ထၢင်ႇပိူင်ႈၼိူဝ်ၵၼ် ၼႄးၵၼ် ၶႃႉၶၢႆၸိုဝ်ႈသဵင်ၵၼ်သေ ထိုင်တီႈႁဝ်းတေႃႇႁဝ်းၼင်ႇၵၼ် ဢမ်ႇၶိုၼ်းတေႃႇၼႃႈ ငူပ်ႉငီႉၵၼ်လႆႈသေ ၶိုၼ်းလႆႈၵွင်ႈလၢင်တေႃႇၵၼ်မႃး။ ပေႃးၵပ်းၵၢႆႇလူၺ်ႈလွင်ႈႁဝ်းတေႃႇႁဝ်းၼင်ႇၵၼ် ၶႃႉၶၢႆၸိုဝ်ႈသဵင်ၵၼ်ၼႆႉ တႆးၼႆႉ ၶႂ်ႈပဵၼ်မၢႆၼိုင်ႈသေ မေႃလၢတ်ႈၶႃႉၶၢႆ မႄႈၶႂၵ်ႈ ႁဵတ်းႁႂ်ႈပိူၼ်ႈတၢင်ႇၵေႃႉ မေႃလူႉၵွႆသုမ်းၸွမ်း ႁဝ်းတေႃႇႁဝ်း ၶႃႉၶၢႆၸိုဝ်ႈသဵင် ထိုင်တီႈပေႃးလႆႈၸဵပ်းသႅပ်ႇတၢႆယွၼ်ႉမၼ်း။ မၢႆ 18 ၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈ ဢွၼ်ႇဢေး ဢမ်ႇၶႅင်လႅင်း ၵႆႉၸူးငၢႆႈသေ ပိူၼ်ႈပဵၼ်ၶုၼ် ႁဝ်းပဵၼ်ၶႃႈ ဝႃႈၼႆသေ ဢဝ်ၵႂၢမ်းပေႉၸႂ် ၶၢမ်ႇယွမ်းပဵၼ်ၶႃႈပိူၼ်ႈသေ ဢမ်ႇဝႆႉၼမ်ႉၸႂ်ၼၵ်းၼိူဝ်ၽီငႄႈလိၵ်ႈလၢႆးတူဝ်ၵဝ်ႇ ဢမ်ႇၶတ်းၸႂ်လဵပ်ႈႁဵၼ်းၶိုၼ်း ဢမ်ႇႁူႉလွင်ႈပွင်ႇၸႂ် လၢႆးတႃႇတေယုၵ်ႉယွင်ႈထိင်းသိမ်း မႅတ်ႇပႅင်းဝႆႉ။ မၢႆ 19 ဢဝ်ၽွၼ်းလီတူဝ်ၵဝ်ႇပဵၼ်ယႂ်ႇလိူဝ်သေ ၽွၼ်းလီၸိူဝ်ႉၸၢတ်ႈ ဝႆႉၸႂ်လေႃးၽ လမ်ႇမၢၵ်ႈ တေႃးသ မႃႇၼ ႁႅင်းယႂ်ႇ ၵပ်းၵၢႆႇလူၺ်ႈလွင်ႈၼႃႈၵၢၼ်ၽွမ်ႉႁူမ်ႈ ၸူႉတွမ် ႁွမ်ႁႅင်းၵၼ်ၼၼ်ႉ ဢမ်ႇမီးလွင်ႈယွမ်း ယၢၼ်ႇယၢၼ်း ၶဝ်ႈႁႃၵၼ်။ မၢႆ 20 လွင်ႈႁၼ်လီယွမ်းႁပ်ႉၼိူဝ်ၵူၼ်းလႄႈၼႃႈၵၢၼ် လွင်ႈဢဝ်ပုၼ်ႈၽွၼ်းၼႃႈၵၢၼ်တဵမ်ထူၼ်ႈၼၼ်ႉ ဢမ်ႇမီး။ မၢႆ 21 လွင်ႈပၼ်တၢင်းဝူၼ်ႉၶႆႈၸႂ်လႄႈ လွင်ႈယွမ်းႁပ်ႉတၢင်းႁၼ်ပၢႆးဝူၼ်ႉၶႆႈၸႂ်ပိူၼ်ႈၼၼ်ႉ ဢမ်ႇမေႃပွင်ႇၸႂ်ယွၼ်ႇယၢၼ်းတေႃႇၵၼ် ဢမ်ႇမၵ်းမၼ်ႈယွမ်းႁပ်ႉတၢင်းႁၼ်ထိုင်လႄႈ ၼမ်ႉၵတ်ႉၺၢၼ်ႇဢွၵ်းဢေႃပိူၼ်ႈ။ မၢႆ 22 ၼမ်ႉၸႂ်ၸေႇတၼႃႇတၢင်းၵတ်ႉၶႅၼ်ႇပိူၼ်ႈၼၼ်ႉ ဢမ်ႇပေႃးဝႆႉၼမ်ႉၼၵ်း ယွင်ႈယေႃး ဢၢမ်းဢေႃး ယွင်ႈဢၢမ်းၸႂ်ႉတိုဝ်း ႁႂ်ႈပဵၼ်လွၵ်းလၢႆး မီးၼမ်ႉတွၼ်းၽွၼ်းလီတီႈလႂ်တီႈၼၼ်ႈ ထိုင်တီႈတၢႆၽၢတ်ႇယဝ်ႉၵွၼ်ႇ ၸင်ႇမေႃဝူၼ်ႉသွၼ်ႇႁၼ်လီ ၼိူဝ်ၼမ်ႉၸႂ်ၸေႇတၼႃႇတၢင်းၵတ်ႉၶႅၼ်ႇၵၼ်သေ ႁူႉမေႃသေလၢႆ ဢဝ်မုၼ်ၸွမ်း။ မၢႆ 23 မီးတၢင်းသုင်ဝႃႇသၼႃႇ ပႃးၸႂ်သုင်ႁဵတ်း လိၵ်ႈပၢႆႉလူင် ၽႅၼ်ႁွႆႈ တႅမ်ႈလၢတ်ႈ ႁၢင်ႈၸိုဝ်ႈၸႂ်ႈ ႁၢင်ႈတႄႉႁၢင်ႈတိူဝ်ႇ ယႂ်ႇယႂ်ႇလူင်လူင်သေ တေႃႇတႄႉၼႄၼမ်ႉ ၼႄတူဝ် ၽေႃႇၼမ်ႉၽေႃႇတူဝ် ၼႃႈၵၢၼ်လႆႈဢိတ်းဢိတ်းဢွတ်းဢွတ်းၵူၺ်း။ ယိူင်းဢၢၼ်းဝူၼ်ႉလႆႈ ၶႂ်ႈပဵၼ်ယႂ်ႇယႂ်ႇလူဝ်လူဝ်သေ ပဵၼ်ၵၢၼ်ဢေႇ ၵႆႉဢဝ်ၸိုဝ်ႈသဵင် တၢင်ႇၵုင်ႇမုၼ် ၸၢၼ်ႈၵၢၼ်ၵၼ် ယႂ်ႇယႂ်ႇလူင်လူင် လၢႆလၢႆလွၵ်ႇလွၵ်ႇလႄႈ ဢမ်ႇမီးလွၼ်ႉၵႅၼ်ႇ ၼမ်ႉၵတ်ႉတၢင်းၶႅၼ်ႇသင်။ မၢႆ 24 ႁဵတ်းသင်ၵေႃႈ ၵူၺ်းမေႃႁဵတ်းၸွမ်းလၢႆးသိုဝ်ႈမိူဝ်ႈၵွၼ်ႇ ၸွမ်းၼင်ႇပၵ်းၵဝ်ႇပိူင်ၵဝ်ႇသေ လွင်ႈၶူင်သၢင်ႈ ႁဵတ်းဢွၵ်ႇလႆႈပၢၼ်မႂ်ႇၼၼ်ႉ ဢေႇတႄႉတႄႉ။ လိူဝ်သေၼႆႉ မိူၼ်ၼင်ႇၶဵတ်ႇဢွၼ်ႇ ဢၼ်ၶူတ်းယူႇၼႂ်းၼမ်ႉမေႃႇ ႁွင်ႉယူႇဢႅပ်ႈဢႅပ်ႈႁင်းၵူၺ်းသေ ႁဵတ်းၵႂႃႇၵႃႈပဵၼ်။ လွင်ႈသၢႆငၢႆငဝ်းလၢႆးတၢင်းၼွၵ်ႈ လႅၵ်ႈလၢႆႈၶၢႆႉလွၵ်း ဢမ်ႇထၢတ်ႇဢမ်ႇဝၢႆး လၢၵ်ႇလၢႆးယူႇၵူႈမိူဝ်ႈၵူႈဝၼ်းၼၼ်ႉ ၼင်ႇႁိုဝ်ပေႃးတေထုၵ်ႇငၢမ်ႇမႅၼ်ႈ တူၵ်းထုၵ်ႇၸွမ်း လၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇမိူဝ်ႈလဵဝ်ၼႆၼၼ်ႉ ဢမ်ႇယွမ်းဢွၵ်ႇၵွၵ်းတဝ်ႇတူဝ်ၵဝ်ႇသေ လဵပ်ႈႁဵၼ်းၸွပ်ႇထၢမ်။ မၢႆ 25 လွင်ႈပိူၼ်ႈၶိုၼ်ႈယႂ်ႇမၢၵ်ႈမီးလီပဵၼ်ၼၼ်ႉ မေႃဢၢမ်းၶွႆလႆႈၸႂ်လၢႆလၢႆသေ မေႃသီႈၵႄႉ သႄႉၸွမ်းပိူၼ်ႈၵူၺ်း။ လွင်ႈပိူၼ်ႈၶတ်းၸႂ် ဢမ်ႇလိုဝ်ႈဢမ်ႇသဝ်းလႄႈ ၶိုၼ်ႈယႂ်ႇမႂ်ႇသုင်မႃးၼၼ်ႉ ဢမ်ႇလဵပ်ႈႁဵၼ်းႁူႉထိုင် ဢမ်ႇမေႃလူယိူင်ႈ ဢဝ်မႃးပဵၼ်ပိူင်ႁဵတ်းၸွမ်း။ မၢႆ 26 ဢႃႇယုပႆႇတဵမ်ထူၼ်ႈလီ တႄႇၼႃႈႁိူၼ်းၸဵမ်လဵၵ်ႉသေ သိုပ်ႇပုတ်ႈႁွႆးၽႃႉၼႃႈၸဵမ်ပေႃႈမႄႈ ႁဵတ်းၵိၼ်ႁႆႈ သႆႉၵိၼ်ၼႃး ၸွမ်းၼင်ႇပၢၼ်ပူႇပၢၼ်မွၼ်ႇမိူဝ်ႈၵွၼ်ႇဢၼ်ႁဵတ်းဝႆႉၼၼ်ႉသေ ပႃးဢဝ်ပၢၼ်ၽဝၶဝ်ၸူမ်ၸိၵ်းၸွမ်း။ ၵေႃႉဢၼ်တၢင်းႁူႉမေႃႁႃပိင်ႇၺႃႇ ဢုၵ်ႉၸႃႇငိုၼ်းၶမ်း တၢၼ်ႇၵွၼ်းပေႉၼႃႈႁိူၼ်းယဝ်ႉ ၸင်ႇတႄႇၼႃႈႁိူၼ်းၼၼ်ႉ ဢမ်ႇသူႈမီး။ မၢႆ 27 လွင်ႈၸွမ်းတၢင်းၵျေႃႇ လိူဝ်လူၼ်ႉပူၼ်ႉတီႈ ၵိၼ်လဝ်ႈမဝ်းယႃႈ ၸွမ်းၽူႈယိင်း လွင်ႈတေႃႇလွင်း ပွႆးၵျေႃႇပွႆးမူၼ်ႈ တႄႇၵႂႃႇၸိူဝ်းၼၼ်ႉ မၢင်ၵေႃႉ ထၢၼ်ႈပေႃးလိုမ်းၵိၼ်ၶဝ်ႈၵိၼ်ၼမ်ႉ လိုမ်းၼႃႈၵၢၼ်လႄႈ သဵၼ်ႈတၢင်းယိူင်းဢၢၼ်းၸဝ်ႈၵဝ်ႇ။ မၢႆ 28 ယုမ်ႇယမ်ၽဵတ်ႇၽီပူၼ်ႉတီႈသေ ၸႂ်ယႂ်ႇပိုင်ႈဢိင် ဢၢင်း လၵ်းၽွႆး ၵႃႇထႃႇတႄႇၵႂႃႇၸိူဝ်းၼၼ်ႉၼႃႇ။ လွင်ႈၼပ်ႉထိုဝ်ၼိူဝ်ၽြႃးတြႃးသင်ႇၶႃႇၼၼ်ႉ ဢမ်ႇပေႃးၽဵၼ်ႈမႅၼ်ႈၸွမ်းလွၵ်းလၢႆးမၼ်းလီလီ။ မၢင်ၸိူဝ်းဢမ်ႇမေႃၼပ်ႉသွၼ်ႇလွင်ႈငိုၼ်းၶဝ်ႈဢွၵ်ႇ လၢႆးလႆႈၸဝ်ႈၵဝ်ႇလီလီသေ တီႈဢမ်ႇပေႃးမီးၽွၼ်းလီသင်လူင်လၢင်ၼၼ်ႉ ၵႆႉလူႇၵႆႉတၢၼ်းပႅတ်ႈလၢႆၵႂႃႇၼမ်ၼႃႇ။ မၢႆ 29 လွင်ႈယုပ်ႈယွမ်းၸဝ်ႈၵဝ်ႇလႄႈ လွင်ႈႁဵတ်းၽိတ်း လၢႆးႁဵတ်းသၢင်ႈတၢင်းယၢမ်ႈတူဝ်ၵဝ်ႇၼၼ်ႉ ဢမ်ႇယွမ်းၽိတ်း မူၼ်ႉမႄး လွင်ႈယုပ်ႈယွမ်းၶဵၼ်လူင်ၼႂ်းတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမေႃလိုပ်ႈတိုၵ်းဢွၵ်ႇပႅတ်ႈလႄႈ မီးၼမ်ႉၸႂ်ၶီႈၶႃႈ ၵွပ်ႈၼၼ် ၸင်ႇယဵၼ်းပဵၼ်ၼွၼ်ၼႂ်းၼိူဝ်ႉငၢႆႈမႃး။ မၢႆ 30 မီးၼမ်ႉၸႂ်ႁၵ်ႉၶိူဝ်းသေတႃႉၵမ်ႈၼမ် ပဵၼ်လၢႆးႁၵ်ႉၶိူဝ်းတႃမွတ်ႇတိုဝ်ႈတၼ် ဝႆႉၸႂ်ဝႃႇတတၢင်းႁၢၼ်ၵႅပ်ႈ ၸွမ်းဝႃႇတၸၢဝ်းၶိူဝ်းယႂ်ႇသေ ပေႃးပဵၼ်တႆးၼင်ႇၵၼ် ၸင်ႇၶႂ်ႈယွမ်းႁပ်ႉ ဢမ်ႇမေႃဝူၼ်ႉသွၼ်ႇတေႃႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်း ဢၼ်မီးယူႇၼိူဝ်ၽႅၼ်ႇလိၼ်မိူင်းတႆးတင်းသဵင်ႈသေ သူၼ်းတုမ် ၸၢၼ်ပၢႆးမႃး ဢဝ်ဝဵၼ်းၽၢႆႇႁဝ်းလႆႈ မေႃထၢင်ႇလဵၵ်ႉၼိူဝ်ၸၢဝ်းၶိူဝ်းတၢင်ႇၸိူဝ်ႉသေ ၸႅၵ်ႇၽႄ ဢမ်ႇၵႃႈႁိုဝ်ၼိူဝ်ပိူၼ်ႈ ဢမ်ႇပေႃးႁဵတ်းလွင်ႈၽွမ်ႉႁူမ်ႈၵေႃႈ ၶႂ်ႈႁဵတ်းလွင်ႈၽွမ်ႉႁူမ်ႈ ပဵၼ်ၽူႈဢွၼ်ႁူဝ် ပူတ်းပွႆႇဢဝ်ၼႃႈဢဝ်တႃသေ ႁႂ်ႈပိူၼ်ႈယွမ်းႁပ်ႉ ဢွၼ်ဝွၼ်း ၶုပ်ႉၵၢၼ်းတေႃႇ။ ယွၼ်ႉၼၼ် တပ်ႉသိုၵ်းၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၸင်ႇလႆႈၵိူတ်ႇဢွၵ်ႇမႃး ၵူႈၸွၵ်းၵူႈၸဵင်ႇ။ မၢႆတွင်းၵႃႈတီႈၶေႃႈၼႆႉတႄႉ မႅၼ်ႈၶိုင်ႈၼိုင်ႈ ဢမ်ႇမႅၼ်ႈၶိုင်ႈၼိုင်ႈၶႃႈ။ မၢႆ 30 ပေႃးဝႃႈပဵၼ်ပိူၼ်ႈသႅၵ်ႇလႅၵ်ႇ တၢင်ႇၵေႃႉတၢင်ႇၸိူဝ်ႉတၢင်ႇၶိူဝ်းတႄႉ ၵွႆးယဝ်ႉမၼ်း ၵွႆးယဝ်ႉမၼ်းသေလႃႈ ၵွႆးယဝ်ႉမၼ်းလႄႈ တိူင်းမၼ်းလႄႈ ၼႆသေ မေႃလၢတ်ႈႁဵတ်းၸွမ်း ယွမ်းပၼ်ယူႇသေတႃႉ ႁဝ်းတေႃႇႁဝ်းၼင်ႇၵၼ်သမ်ႉ ဢမ်ႇမေႃၸႂ်ႉတိုဝ်းယွၼ်ႇယၢၼ်းတေႃႇၵၼ်။ ၶူပ်ႇမိူဝ်ႈႁဝ်းတေႃႇႁဝ်းႁဵတ်းၵၢၼ်ၸွမ်းၵၼ်ၼၼ်ႉ ၵုမ်ႇၵိူၼ်ႉၼိင်ႈၵၼ်သေ ၵွတ်ႇၵႆႇၸုၵ်းတူၺ်းၵၼ်ယူႇလၢႆလၢႆ။ မၢႆ 32 ဢဝ်ၸွမ်းပၢႆးၼင်ႇ မႃယၢႆးလိၼ် ႁူမ်ႇၵူၼ်ႈဝႆႉတၢင်းၵိၼ်ၼၼ်ႉသေ ယၢမ်းမိူဝ်ႈႁဵတ်းၵၢၼ်ၵူၼ်းတင်းၼမ်ၼၼ်ႉ ႁဵတ်းဢိတ်းဢိတ်းၵေႃႈ ၶႂ်ႈၵိၼ်လၢႆသေ သႃႇၸွမ်းဢိတ်းဢိတ်း ႁဵတ်းသင်ၵေႃႈ ၶႂ်ႈမီးတႃႇၵိၼ် ယိူင်းဢၢၼ်းၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ၼႃႇလိူဝ်သေ ဢမ်ႇၶႂ်ႈႁဵတ်းပုၼ်ႈသုၼ်ႇၵူၼ်းတင်းၼမ်တႃႇမိူဝ်းၼႃႈ။ သူပ်းတႄႉဝႃႈ ၵုသူဝ်ႇၵေႃႈလႆႈ သႆႈၵေႃႈတဵမ်ၼႆသေတႃႉ ၶႂ်ႈၵိၼ်ဢိမ်ႇ ဢွၼ်တၢင်းယဝ်ႉ ၸင်ႇၵွႆႈႁဵတ်းၵုသူဝ်ႇ။ မၢႆ 33 လွင်ႈယူႇသဝ်းၵိၼ်သၢင်ႈ ယဵၼ်ႇငႄႈဢူၼ်ႈဢွၼ်ႇ ၶိုတ်းၸၼ်ႉၶိုတ်းပၼ် ၼႂ်းတူင်ႇဝူင်းၵူၼ်းၼၼ်ႉ ဢမ်ႇမေႃၶတ်းၸႂ်မူၼ်ႉမႄး ႁႂ်ႈၶိုတ်းမိူၼ်ပိူၼ်ႈ ၸူးဢဝ်လၢႆးငၢႆႈ ၵိၼ်ၵျေႃႇ ယူႇမဝ်ၵိၼ်မၢင် ဢမ်ႇမေႃဝူၼ်ႉတၢင်းၼႃႈတၢင်းလင် ႁဵတ်းၸွမ်းၼင်ႇ ပၵ်းၵဝ်ႇပိူင်ၵဝ်ႇ ဢၼ်ပူၼ်ႉမႃးၸိူဝ်းၼၼ်ႉၵူၺ်း။ မၢႆ 34 ပေႃးပိူၼ်ႈတၢင်ႇၶိူဝ်း တၢင်ႇၸိူဝ်ႉတၢင်ႇၸၢတ်ႈ ႁဵတ်းၽိတ်းၼိူဝ်ႁဝ်းတႄႉ ဢမ်ႇႁတ်းတၵ်ႉသဵင်သင် ယူႇမဝ်ၵိၼ်မၢင်သေ ဢေႃႈၶႃႈဢေႃႈၶႃႈၸွမ်းယူႇ ယူႇမိူၼ်ၼင်ႇၵူၼ်းဢႃႉသေ ယၢမ်းမိူဝ်ႈပိူၼ်ႈၵျႃႉၶႅၼ်ႇသေႁဝ်းၼၼ်ႉ ၵူၺ်းမေႃၵူင်သူပ်းသေ ဢၢမ်းၸွမ်း ဢမ်ႇယဝ်ႉဢမ်ႇဝႆႈ။ ပေႃးမီးႁဝ်းတေႃႇႁဝ်းၼင်ႇၵၼ်သမ်ႉ ႁဵတ်းၽိတ်းၵႂႃႇဢိတ်းဢီႈၵေႃႈ ဢမ်ႇမေႃႁူမ်ႇပၼ်ၵၼ် သမ်ႉၵႆႉၵႆႉၶွၵ်ႈၵဵတ်းၵၼ် ၼႄၽၢႆႇၼႃႈပိူၼ်ႈ ဢမ်ႇမေႃယုၵ်ႉယွင်ႈ ဢမ်ႇမေႃဢဝ်ၵၼ်ဝႃႈပႃးၵၼ်ပဵၼ်သေလႄႈ ပၢၼ်ပိူၼ်ႈၸွမ်းၶဝ်ႈယဵပ်ႇသူၼ်းႁဝ်းငၢႆႈ။ လွင်ႈယုပ်ႈယွမ်းတၢင်းၽိတ်းၽၢႆႇၼိူဝ်ၸိူဝ်းၼႆႉ ဢမ်ႇၵွမ်ႉဝႃႈမီးၼႂ်းတႆးႁဝ်းၵူၺ်း ၸၢင်ႈမီးၸၢင်ႈပဵၼ် တၢင်ႇၸိူဝ်ႉတၢင်ႇၶိူဝ်းၵေႃႈ ၸၢင်ႈပဵၼ် ၸၢင်ႈမီးယူႇမိူၼ်ၵၼ်ၼင်ႇၵဝ်ႇ။ ဢၼ်ၼႆႉ မၼ်းတိုၼ်းပဵၼ်ၾိင်ႈထုင်းၼမ်ႉၸႂ် ၵူၼ်းၼႂ်းမိူင်းၶူင်းၵၢင်ႁဝ်းယဝ်ႉ။ ဝႃႈၼင်ႇၼၼ်သေတႃႉ ၼႂ်းၵႃႈၵၢၼ်မၢင်တီႈ မၢင်ပိူင် မၢင်မဵဝ်းၼႆႉ တႆးႁဝ်းတိုၼ်းၵႄႈတွၼ်း လိူဝ်လူၼ်ႉပူၼ်ႉပိူၼ်ႈယူႇၼႆၼၼ်ႉတႄႉ တႆးတင်းသဵင်ႈ တေလႆႈယွမ်းႁပ်ႉယူႇ ဢမ်ႇႁၢင်ႉယဝ်ႉ။ တၢင်းၶုၺ်တႆး ဢမ်ႇၼၼ် တၢင်းယုပ်ႈယွမ်းတႆးႁဝ်းၸိူဝ်းၼႆႉ ၵိူတ်ႇဢွၵ်ႇပဵၼ်မႃးၼႂ်းၵႄႈတႆးႁဝ်းယဝ်ႉလႄႈ တႃႇတေထတ်းသၢင်မူၼ်ႉမႄး ယူတ်းယႃၶိုၼ်းၼၼ်ႉ ၽႂ်သမ်ႉတေထတ်းသၢင်မူၼ်ႉမႄး ယူတ်းယႃပၼ်ၶိုၼ်းလႃႇ။ ပဵၼ်ပုၼ်ႈၽွၼ်းတႆးႁဝ်းတင်းသဵင်ႈၵူၺ်း ဢမ်ႇၸႂ်ႈၶႃႈႁိုဝ်။